တမ်း လဵပ်ႈလႅၼ်ၼႄႁၼ် ဖြစ်ပါတယ်ခင်ဗျာ။ ဢေႃႈၶႃႈ ပီႈၼွင်ႉႁဝ်း လႆႈႁၼ်ယူႇၼႃႇၶႃႈ လိူဝ်ၼႆႉတႄႉ ၸဝ်ႈၾႃႉႁဝ်းလႄႈ ၸဝ်ႈၼၢင်းလူင် မႁႃႇတေႇဝီႇႁဝ်း လူင်းသူႇၸႂ်ထိုင် ပီႈၼွင်ႉၵူၼ်းမိူင်းႁဝ်းၵူၺ်းၶႃႈဢေႃႈ။ ပၼႄႇၶျၢတ်ႈတွင် စံမြန်းမြေ ရှမ်းစော်ဘွားနှင့် မဟာဒေဝီတို့၏ ဂုဏ်ရှိန်ဂုဏ်ဝါ ဘုန်းရှိန်ရောင်တို့ပဲ ဖြစ်ပါတယ်ခင်ဗျာ။ ဢေႃႈၶႃႈ ဢၼ်ပီႈၼွင်ႉၶဝ် လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်ၶူဝ်းၼုင်ႈတၢင်းဝႆႉ ပီႈၼွင်ႉႁဝ်းၶႃႈ တႆးလူင်ပၢၼ်ၵဝ်ႇၼႆႉတီႈၶႃႈ။ ဢေႃႈၶႃႈ ဢၼ်ပီႈၼွင်ႉႁဝ်းၶဝ် လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်ၶူဝ်းၼုင်ႈတၢင်းဝႆႉ ပီႈၼွင်ႉႁဝ်းၶႃႈ တႆးၼွင်ၼႆႉတီႈၶႃႈ။ ဢေႃႈၶႃႈ ဢၼ်ပီႈၼွင်ႉႁဝ်းၶဝ် လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်ၶူဝ်းၼုင်ႈတၢင်းဝႆႉ ပီႈၼွင်ႉႁဝ်းၶႃႈ တႆးလွႆၼႆႉတီႈၶႃႈ။ သူင်ယူႇသဝ်းၸွမ်းထုင်ႉသၼ်လွႆလႄႈ ၸင်ႇလႆႈၸိုဝ်ႈဝႃႈ တႆးလွႆၼႆႉတီႈၶႃႈ။ တီႈယူႇတၢင်းၼႂ်းမိူင်းတႆးပွတ်းၸၢၼ်း ထုင်ႉသၼ်လွႆသၼႄး။ ယခု လူကြီးမင်းတို့ မြင်တွေ့နေရတဲ့ ရိုးရာဝတ်စုံကတော့ တိုင်းမောင်း ခေါ် မောရှမ်းတို့ရဲ့ ရိုးရာဝတ်စုံပဲ ဖြစ်ပါတယ်ခင်ဗျာ။ ၶူဝ်းၼုင်ႈတၢင်းဝႆႉ ပီႈၼွင်ႉႁဝ်းၶႃႈ တႆးမိူင်းၼိူဝ်ၼႆႉတီႈၶႃႈဢေႃႈ။ တီႈယူႇတၢင်းၸၢၼ်းလႄႈ ဢေႃႈၶႃႈ ဢၼ်ပီႈၼွင်ႉႁဝ်းၶဝ် လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်ၶူဝ်းၼုင်ႈတၢင်းဝႆႉ ပီႈၼွင်ႉႁဝ်းၶႃႈ တႆးသႃႇ လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်ၶူဝ်းၼုင်ႈတၢင်းဝႆႉ ပီႈၼွင်ႉႁဝ်းၶႃႈ တႆးၶမ်းတီးၼႆႉတီႈၶႃႈဢေႃႈ။ ၸႃႇတိတီႈယူႇ ပဵၼ်တီႈၶမ်းဢွၵ်ႇလႄႈ ၸင်ႇလႆႈၸိုဝ်ႈဝႃႈ တႆးၶမ်းတီးၼႆႉတီႈၶႃႈဢေႃႈ။ ဢေႃႈၶႃႈ ဢၼ်ပီႈၼွင်ႉႁဝ်းၶဝ် လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်ၶူဝ်းၼုင်ႈတၢင်းဝႆႉ ပီႈၼွင်ႉႁဝ်းၶႃႈ တႆးလိုဝ်ႉၼႆႉတီႈၶႃႈဢေႃႈ။ တီႈယူႇတၢင်းၸၢၼ်း လႆႈႁၼ်ဝႆႉၵူႈတီႈ ၼႂ်းၸိုင်ႈမိူင်းၶႄႇ ၼႃႈလိၼ်ၽွင်းငမ်းၸၢဝ်းၶိူဝ်းတႆး မိူင်းသိပ်းသွင်ပၼ်းၼႃးၼႆႉတီႈၶႃႈဢေႃႈ။ ဢၼ်ယူႇယၢမ်းလဵဝ်ၼႆႉ ပဵၼ်ၶူဝ်းၼုင်ႈတၢင်းဝႆႉ ပီႈၼွင်ႉႁဝ်းၶႃႈ တႆးလၢဝ်းၼႆႉတီႈၶႃႈဢေႃႈ။ ၸႃႇတိတီႈယူႇ မီးႁိမ်းမႄႈၼမ်ႉလၢဝ်းလႄႈ ၸင်ႇလႆႈၸိုဝ်ႈဝႃႈ တႆးလၢဝ်းၼႆႉတီႈၶႃႈ။ ဢေႃႈၶႃႈ ဢၼ်ပီႈၼွင်ႉႁဝ်းၶဝ် လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်ၶူဝ်းၼုင်ႈတၢင်းဝႆႉ ပီႈၼွင်ႉႁဝ်းၶႃႈ တႆးထႆးၼႆႉတီႈၶႃႈဢေႃႈ။ တႆးထႆးၼႆႉပဵၼ် ဢေႃႈၶႃႈ ဢၼ်ပီႈၼွင်ႉႁဝ်းၶဝ် လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်ၶူဝ်းၼုင်ႈတၢင်းဝႆႉ ပီႈၼွင်ႉႁဝ်းၶႃႈ